ၶိူင်ႈၽိမ်းမၼ်း ၶိုၼ်ႈမႃးလိၵ်ႈၼႆၼႃႇၼေႃႈ။ မၼ်းဝႃႈ ၼမ်ႉမိုၵ်ႇမၼ်းတိူဝ်ႉၼႆတႄႉ သဵပ်ႇဝႆႉၵေႃႈ မၼ်းဝႃႈဢမ်ႇတိူဝ်ႉၼႆ။ ၼမ်ႉမိုၵ်ႇမၼ်းႁႃၼမ်ႉမိုၵ်ႇဢမ်ႇႁၼ်။ ၶႃႈၶိုၼ်းၵႂႃႇႁႃလၢႆးႁေၵေႃႈ ၶိုၼ်းမႃးႁဵတ်းတူၺ်းၵမ်းၼႃႇ။ လႆႈဢႃႈ မီးဢႃႈ။ ဢၼ်ၼၼ်ႉမၼ်းၵေႃႈ ဢမ်ႇပေႃးတိူဝ်ႉလီ ဢၼ်သဵပ်ႇႁိမ်းၶၢင်ႈၼႃႇ။ လႄႈ ၶိုၼ်းထွၼ်ၼႆ ၶိုၼ်းသဵပ်ႇပၼ် ၶိုၼ်းထွၼ်ၵွင်ႇၼမ်ႉမိုၵ်ႇဢွၵ်ႇမႃးမူတ်းမူတ်း ယဝ်ႉၵေႃႈ ဢဝ်ဢၼ်သႂ်ႇ ဢၼ်သဵပ်ႇၼၼ်ႉ သဵပ်ႇတၢင်းၶၢင်ႈႁေ ၶိုၼ်းၼဵပ်းၶဝ်ႈ ၶိုၼ်းထွၼ်ဢွၵ်ႇ ႁႂ်ႈၶိုၼ်းၼဵပ်းၶဝ်ႈၼေႃႈ။ ဢၼ်ၼၼ်ႉ ၵမ်းၼႆႉ ယဝ်ႉမၼ်းႁႂ်ႈၶိုၼ်းသႂ်ႇသီသွမ်ႇ ၼဵပ်းသႂ်ႇသီသွမ်ႇ တူၺ်း ယဝ်ႉ ၵမ်းၼႆႉ ႁႂ်ႈသႂ်ႇသီလိူင် ႁႂ်ႈၼဵပ်းသႂ်ႇသီလိူင် တူၺ်းၵၼ် ပႆႇတိူဝ်ႉ သီလိူင်မၼ်းပႆႇတိူဝ်ႉ လူဝ်ႇထွၼ်ၼႆ ၶိုၼ်းၼဵပ်းဝႆႉ တူၺ်းဢီးတူၺ်း ပႆႇတိူဝ်ႉ ၶိုၼ်းၼဵပ်း တဵၵ်းဢွၵ်ႇႁႂ်ႈၶိုၼ်းဢီး ၶိုၼ်းသႂ်ႇမႂ်ႇ။ လႄႈၵေႃႈ ၼႆဝႃႈ ႁႂ်ႈသႂ်ႇသီလမ် ႁႂ်ႈသႂ်ႇသီလမ်။ သီလမ် ပၼ်ပႆႇတိူဝ်ႉ ပႆႇတိူဝ်ႉလီ သီလမ်ၼႆႉ ၶႂ်ႈလူမ်ယဝ်ႉၼႃႇ။ ပႆႇတိူဝ်ႉလီ။ တိုၵ်ႉသႂ်ႇ တိုၵ်ႉသႂ်ႇ တီႈလႂ် ၵူၺ်းၼႃႇ ပႆႇလႆႈလီ။ ၶိုၼ်းထွၼ်ၼႆ ၶိုၼ်းသႂ်ႇတူၺ်းမႂ်ႇ။ တူၺ်းၼမ်ႉမိုၵ်ႇမူတ်းယဝ်ႉ။ မီးၵွင်ႇ မၼ်းၼႆႉသႂ်ႇသီလမ် တႄႉသီလမ် သီမၼ်းဢမ်ႇမီးယဝ်ႉၼႃႇ ႁဝ်းလူဝ်ႇထႅမ် လူဝ်ႇထႅမ်သီမၼ်း သီမၼ်းပေႃး သီလမ်မူတ်း။ ဢဝ်သီမႃးသႂ်ႇ။ တူၺ်းၵႃႈလႂ်။ မူတ်းဢႃႈ ပႆႇမူတ်းလီ။ ဢႃႈ။ ၶိုၼ်းပိၵ်ႉ။ ၵမ်းၼႆႉတႄႉ ပေႃး ပႆလႆႈ ပႆတႄႉလီ။ ထွၼ်ႁႂ်ႈၶိုၼ်းသႂ်ႇမႂ်ႇၵေႃႈ။ ၶျွင်ႈဢိတ်းၼိုင်ႈ။ လႃႈ ၵမ်းၼႆႉဝႃႈ ႁႂ်ႈပိၵ်ႉၽႃမၼ်းၼႆဝႃႈၼႃႇ။ ဢၼ်ၼၼ်ႉၼမ်ႉယႂ်ႇ မၼ်းၸၢင်ႈပိၵ်ႉၽႃ လူဝ်ႇလႆႈဢဝ်ဢၼ်သဵပ်ႇၼႆႉ မၼ်းတေမီးသွင်ဢၼ် တႃႇဢၼ်ၼၼ်ႉ တႃႇဢၼ်တီႈဢိပ်းသီမၼ်းၼႃႇၼေႃႈ တီႈဢိပ်းသီမၼ်းသဵပ်ႇ တႃႇဢၼ်ႁႂ်ႈပဵၼ်မဵၼ်ဢၼ်ပိၵ်ႉၽၵ်း ဢၼ်ပိၵ်ႉၵွပ်ႇမၼ်း ပေႃးပိၵ်ႉဢၼ်ၼႆႉ တႃႇပေႃးတိူဝ်ႉၺႃးလဵၼ်ၼေႃႈ သဵပ်ႇ ပေႃးတိူဝ်ႉၺႃးလဵၼ်ၼႆႉ လႄႈၵေႃႈၼႃႇ ဢူဝ်ႇၶေႇ မၼ်းတေလႆႈငွၵ်းလူင်းဢိတ်းၼႃႇ ဢၼ်သဵပ်ႇလဵၼ်ၼၼ်ႉ တေလႆႈငွၵ်းလူင်းတၢင်းတႂ်ႈ မီးႁိမ်းတၢင်းၼၼ်ႉၼႆႉ ဢူဝ်ႇၶေႇ ယဝ်ႉၵေႃႈမႃးတႃႇ